မႂ်ႇသုင်ၶႃႈ မႂ်ႇသုင် ဢူၺ်းၵေႃႉၶဝ် ၵူႈၵေႃႉတင်းသဵင်ႈၶႃႈ။ ၼႂ်းဝီႇတီႇဢူဝ်ႇၶလိပ်ႉတွၼ်ႈဢၼ်ၼႆႉ ႁဝ်းတေမႃးၼႄပၼ် လၢႆးဢၼ်ဝေႇလႃးႁဝ်းဢဝ်မဝ်းၵႂႃႇၸီႉသႂ်ႇတီႈလႂ်လႄႈ မၼ်းတေသုမ်းၶဝ်ႈပႆၸမ်ၸမ်ၼၼ်ႉၶႃႈၼေႃႈ။ ဢၼ်ႁဝ်းတေမႃးႁဵတ်းၼႂ်း ၽရီႇမီႇယႃႇပရူဝ်ႇၶႃႈ လူၺ်ႈဝိထီႇၸႂ်ႉၶီးၾရဵမ်းႁဵတ်းၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉႁဝ်းမႃးႁဵတ်းၵၼ်ၶႃႈ။ ၵွၼ်ႇႁဵတ်း ႁဝ်းတွင်ႈတႅမ်ႈဝီႇတီႇဢူဝ်ႇၶွင်ႁဝ်း ဢၼ်ႁဝ်းဢတ်းဝႆႉၼၼ်ႉၶႃႈၼေႃႈ။ ဢၼ်ႁဝ်းဢတ်းဝႆႉၼၼ်ႉၼႆႉၵေႃႈ ဢဝ် ဢိမ်ႇပွတ်ႉ ၶဝ်ႈမႃးၼႂ်း ၽရီႇမီႇယႃႇပရူဝ်ႇ လႄႈၵေႃႈ လၢၵ်ႈဝီႇတီႇဢူဝ်ႇၶွင်ႁဝ်း ဢၼ်ႁဝ်းတႅမ်ႈဝႆႉၼႆႉ ဢဝ်လူင်းပႆၼႂ်း ထၢမ်ႇလၢႆး ၶွင်ႁဝ်းၶႃႈၼေႃႈ။ ဢူဝ်ႇၶေႇ ဝေႇလႃးၵမ်းၼႆႉ ဢဝ်လူင်းမႃး လဵဝ်ႁဝ်းၶေႃပိၵ်ႉသဵင်ဝႆႉၵွၼ်ႇၼႃႇ ပေႃးဝႃႈမၼ်းၸႃႉရူပ်ႉၵူၼ်ႇ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးသေႃးႁႃ ဝေႇလႃးၶျွင်ႈတီႈဢၼ်ႁဝ်းဢဝ်မဝ်းပႆၸီႉသႂ်ႇ ဢၼ်လႂ်ဢၼ်ၼိုင်ႈ လႄႈႁဝ်းတွင်ႈၵၢၼ်သုမ်းမၼ်းၶႃႈၼေႃႈ။ လဵဝ်ၶေႃသေႃးဢၼ်တီႈႁဝ်းသုမ်းၶဝ်ႈၼၼ်ႉၵႂႃႇၵမ်းၼေႃႈ။ ပမၢၼ်ၼႆႉၶႃႈၼေႃႈ။ တီႈၼႆႈ ၼႂ်းဝေႇလႃးၼႆႉၶႃႈ မဝ်းမၼ်းပႆယူႇတီႈၼႆႈၶႃႈၼေႃႈ။ ႁဝ်းတွင်ႈၵၢၼ်သုမ်းၶဝ်ႈပႆ။ ဢူဝ်ႇၶေႇ ၵမ်းၼႆႉ ႁဝ်းတေႁဵတ်းၼႆ ႁႂ်ႈဢူၺ်းၵေႃႉၶဝ်မႃးၶလိၵ်ႉပၼ်တီႈ ထၢမ်ႇလၢႆးၼႆႉၶႃႈ။ မႃးၶလိၵ်ႉပၼ်တီႈ ထၢမ်ႇလၢႆးၼႆႉ လႄႈၵေႃႈ မၼ်းၸႃႉဢွၵ်ႇမႃးတီႈ ဢႅပ်ႉၾႅၵ်ႉၶွၼ်ႇထရူဝ်ႇၼႆႉၶႃႈၼႃႇ။ ပေႃးၶွင်ၽႂ်လႆႈသေႃး ဢႅပ်ႉၾႅၵ်ႉၶွၼ်ႇထရူဝ်ႇ မႃးၼႆႉ မႃးတီႈ ဝိၼ်းတူဝ်းၼႆႉ တေႁၼ် ဢႅပ်ႉၾႅၵ်ႉၶွၼ်ႇထရူဝ်ႇ တီႈၼႆႈ လႄႈၵေႃႈ တေဢွၵ်ႇမႃးပဵၼ်မေႇၼူး မေႇၼူးၸိူင်ႉၼႆၶႃႈၼေႃႈ။ ပေႃးၶွင်ၽႂ်လႆႈမီးမိူၼ်ၼႆဝႆႉၵေႃႈ ဢူဝ်ႇၶေႇၶႃႈၼႃႇ မၼ်းၶဝ်ႈၵႂႃႇၼႂ်းမေႇၼူးၶႃႈၼေႃႈ။ ပေႃးၶွင်ၽႂ်လႆႈပႆႇႁၼ်ၼႆၵေႃႈ တဵၵ်းမႃးတီႈမႆႉၸီႉတူဝ်ၼႆႉ တီႈမေႇၼူး မူဝ်းသျိၼ်းၼႆႉ မၼ်းတေဢွၵ်ႇမႃးမိူၼ်ၼႆၶႃႈၼေႃႈ။ ၵမ်းၼႆႉ မႃးတူၺ်းတီႈသွင်ဢၼ်ၼႆႉၶႃႈ ၽူဝ်ႇသီႇသျိၼ်း ၼႆႉ သၵဵလ်ႇ ၽူဝ်ႇသီႇသျိၼ်း ၶိုဝ်းပဵၼ်ဢွင်ႈတီႈ ၵူၺ်းသၢႆႉၵူၺ်းၶႂႃၶႃႈ။ ပေႃးလၢၵ်ႈမဝ်းၽၢႆႇသၢႆႉၵေႃႈ မႃးၽၢႆႇသၢႆႉ၊ ပေႃးလၢၵ်ႈမဝ်းၽၢႆႇၶႂႃၵေႃႈ ၵႂႃႇၽၢႆႇၶႂႃၶႃႈၼေႃႈ။ ၼႆႉပဵၼ်တူဝ်ရီႇသႅတ်ႉ ပွၵ်ႈၶိုၼ်းတၢင်းၵဝ်ႇမၼ်းၶိုၼ်း။ ၼႆႉမၼ်းပဵၼ်ၶိုၼ်ႈၶိုၼ်ႈလူင်းလူင်းၶႃႈၼႃႇ။ ပေႃးငႅပ်ႈပႆၵႂႃႇတၢင်းၶႂႃသမ်ႉလူင်း၊ ပေႃးငႅပ်ႈမႃးတၢင်းသၢႆႉသမ်ႉၶိုၼ်ႈ။ ဢၼ်ၼႆႉၶႃႈၼေႃႈ ရီႇသႅတ်ႉၶိုၼ်း။ ဢၼ်သၵဵလ်ႇၼႆႉသမ်ႉပဵၼ်တူဝ်သုမ်းမၼ်း။ ပေႃးဢဝ်လၢၵ်ႈမဝ်းၵႂႃႇၽၢႆႇၶႂႃ မၼ်းတေသုမ်းပၼ်၊ ပေႃးလၢၵ်ႈမဝ်းမႃးၽၢႆႇသၢႆႉ မၼ်းတေယေႃႈလူင်းပၼ်ၼေႃႈ။ ရီႇသႅတ်ႉ ပွၵ်ႈၶိုၼ်းတၢင်းၵဝ်ႇ။ ႁဝ်းတေမႃးၸႂ်ႉ ၶီးၾရဵမ်း သွင်တူဝ်ၼႆႉၶႃႈ။ ဢူဝ်ႇၶေႇ ၵမ်းၼႆႉႁဝ်းမႃးၸႂ်ႉ ၶီးၾရဵမ်းၶႃႈၼေႃႈ။ လႄႈၵေႃႈ ၵမ်းၼႆႉ ႁႂ်ႈဢူၺ်းၵေႃႉၶဝ်မႃးတဵၵ်းပၼ်တီႈ သၵဵလ်ႇၼႆႉၶႃႈ၊ တဵၵ်းပၼ် သၵဵလ်ႇ လႄႈတင်း ၽူဝ်ႇသီႇသျိၼ်း သွင်ဢၼ်ၼႃႇ ႁႂ်ႈမၼ်းပဵၼ်သွမ်ႇသွမ်ႇၶႃႈၼေႃႈ၊ ဢၼ်မူၼ်းမူၼ်းၼႆႉ။ လႄႈၵေႃႈ မၼ်းတေဢွၵ်ႇ မၼ်းပဵၼ်မဵတ်ႉသွင်ဢၼ်ၼႆႉမႃးၶႃႈၼေႃႈ၊ ဢွၵ်ႇမႃးၼႆႉၼႆႉ။ လႄႈၵေႃႈ ႁႂ်ႈႁဝ်းသုမ်းၶဝ်ႈၸမ်ၸမ်ၶႃႈ၊ သုမ်းၶဝ်ႈၸမ်ၸမ် ၼႆႉပဵၼ်ဢၼ်ၶၢႆႉတီႈမၼ်း။ ၵမ်းၼႆႉ ႁဝ်းၶိုၼ်းဢဝ်ဢၼ်သဵၼ်ႈသွမ်ႇသွမ်ႇၼႆႉ ၶၢႆႉမႃးတၢင်းၼႃႈဢိတ်းဢွၼ်ႇၶႃႈ။ ၵမ်းၼႆႉ ႁဝ်းသုမ်းၶဝ်ႈမၼ်းၶႃႈၼေႃႈ၊ ႁဝ်းသုမ်းၶဝ်ႈၵႂႃႇ ဢၼ်တီႈႁဝ်းပေႃးၸႂ်ၼၼ်ႉၶႃႈၼေႃႈ၊ သုမ်းၶဝ်ႈမႃးၵႃႈၼႆႉၼႆလႄႈ။ ၵမ်းၼႆႉ ၶိုၼ်းသေႃးႁႃတီႈမဝ်းၶွင်ႁဝ်းၼၼ်ႉၼႃႇ။ ဢူဝ်ႇၶေႇ ဢၼ်ၼႆႉပဵၼ် ပႆသၢႆႉပႆၶႂႃၼေႃႈ၊ ဢၼ်ၼႆႉပဵၼ်ဢၼ်ၶိုၼ်ႈဢၼ်လူင်း။ ဢူဝ်ႇၶေႇ ပမၢၼ်ၼႆႉၼေႃႈ မဝ်းႁဝ်းမီးတီႈၼႆႈ။ ၵမ်းၼႆႉ ႁဝ်းလဵၼ်ႈတူၺ်းၶႃႈ၊ ပေႃးလဵၼ်ႈတူၺ်းၼႆၵေႃႈ မဝ်းၶႃႈၼႃႇ။ ဢူဝ်ႇၶေႇ ပမၢၼ်ၼႆႉၶႃႈၼေႃႈ။ ပေႃးမၼ်းထိူင်းဢႃႇၼႆၵေႃႈ ၶိုၼ်းသလႅၵ်ႉ ဢၼ်သွင်ဢၼ်တၢင်းၼႆႉ သွင်ဢၼ်တၢင်းလင်ၼႆႉ လႄႈၵေႃႈ ငႅပ်ႈၶဝ်ႈၸမ်တၢင်းၼႃႈဢိတ်း မၼ်းတေႁဵတ်းႁႂ်ႈမၼ်းဝႆးၶိုၼ်ႈၼႃႇၼေႃႈ။ ၼႆႉၶႃႈ ပေႃးမၼ်းထိူင်းဢိတ်းၵေႃႈ ဢဝ်ၶဝ်ႈၸမ်ၸမ် ၼႆႉ မၼ်းတေဝႆးၶိုၼ်ႈၶႃႈၼေႃႈ။ ဢူဝ်ႇၶေႇ ႁဝ်းတေဢဝ်ဢွၵ်ႇၶိုၼ်း ၵႂၢင်ႈၵႂၢင်ႈၶိုၼ်းၼေႃႈ။ ၼႆႉ သုမ်းၶဝ်ႈသုမ်းဢွၵ်ႇၶႃႈၼႃႇ။ ႁဝ်းသုမ်းၶဝ်ႈတီႈၼႆႈ။ ဢူဝ်ႇၶေႇ ၵမ်းၼႆႉ ႁဝ်းတေဢဝ်ဢွၵ်ႇတီႈၼႆႈၼႆလႄႈ၊ ႁဝ်းတေဢဝ်ဢွၵ်ႇတီႈၼႆႈၼေႃႈ။ ၵမ်းၼႆႉ ႁဝ်းတေဢဝ်ဢွၵ်ႇၼႆႉ ၶိုဝ်းဝိထီႇဢဝ်ဢွၵ်ႇၼႆႉ ၶိုဝ်းငၢႆႈလိူဝ်ဝိထီႇႁဵတ်းၶႃႈၼေႃႈ။ ဝိထီႇဢဝ်ဢွၵ်ႇၼႆႉ ၶိုဝ်းတဵၵ်းပၼ်ဢၼ်ၼႆႉသွင်ၵမ်းၶႃႈ၊ တဵၵ်းပၼ်တီႈၼႆႈ တဵၵ်းတၢင်းတႂ်ႈတၢင်းၼိူဝ်ၼႆႉၶႃႈ၊ တဵၵ်းၼႂ်းၵမ်း တၢင်းၼိူဝ်ၵမ်း မၼ်းတေဢွၵ်ႇဢၼ်တုမ်ႇသွင်ဢၼ်ၼႆႉမႃးၼေႃႈ။ လႄႈၵေႃႈ ၶိုဝ်းႁဝ်းသုမ်းၶဝ်ႈၸမ်ၸမ်ၵမ်းၶႃႈၼေႃႈ၊ သုမ်းၶဝ်ႈၸမ်ၸမ်ၵမ်း လႄႈၵေႃႈ လၢၵ်ႈဢၼ်ပဵၼ်သဵၼ်ႈသွမ်ႇသွမ်ႇၼႆႉ ႁၢင်ႇမၼ်းဢိတ်း ႁၢင်ႇမၼ်းဢိတ်း ယဝ်ႉၵေႃႈ မႃးတဵၵ်း ရီႇသႅတ်ႉ ႁႂ်ႈၶႃႈၶွင်မၼ်းၼႆႉ ႁႂ်ႈပွၵ်ႈၶိုၼ်းတီႈၵဝ်ႇၶိုၼ်း ထိုင်သဵင်ႈၼေႃႈ၊ မၼ်းပွၵ်ႈၶိုၼ်းတီႈယူႇၶွင်မၼ်း လႄႈၵေႃႈ မၼ်းႁဵတ်းႁႂ်ႈသုမ်းဢွၵ်ႇၵၼ်ၶႃႈၼေႃႈ။ ၼႆႉ တေမိူၼ်ၼႆၶႃႈ။ လဵၼ်ႈတူၺ်း သုမ်းၶဝ်ႈၵႂႃႇ ၵမ်းၼႆႉ ႁဝ်းလူဝ်ႇသုမ်းဢွၵ်ႇ။ ဢူဝ်ႇၶေႇ သုမ်းဢွၵ်ႇ လဵပ်ႈလွႆႉ။ ၵမ်းၼႆႉ ႁဝ်းၶိုၼ်းမႃးထႅင်ႈတီႈၼေႃႈ၊ မႃးထႅင်ႈတီႈၼေႃႈ၊ ႁဝ်းၶႂ်ႈႁႂ်ႈသုမ်းၶဝ်ႈၶိုၼ်းၼႆ။ ဢူဝ်ႇၶေႇ ႁဝ်းၶႂ်ႈႁႂ်ႈသုမ်းၶဝ်ႈၶိုၼ်းၼေႃႈ။ လဵဝ်ႁဝ်းသေႃးတူၺ်းတီႈမၼ်း။ ဢူဝ်ႇၶေႇ တီႈၼႆႈၶႃႈၼေႃႈ၊ တီႈမၼ်းမဝ်းၸီႉၵႂႃႇတီႈၼႆႈ၊ မဝ်းၸီႉၵႂႃႇတီႈၼႆႈ ၵမ်းၼႆႉ ႁဝ်းႁႂ်ႈမၼ်းသုမ်းၶဝ်ႈတီႈၼႆႈၼေႃႈ။ ဢၼ်ၼႆႉ ဝိထီႇၼႆႉၵေႃႈ ဢဝ်ႁဵတ်းဝိထီႇမိူၼ်ၵဝ်ႇၶိုၼ်းၼႆၶႃႈ။ ၵူၺ်းၵႃႈ မၼ်းတေငၢႆႈၶိုၼ်ႈထႅင်ႈၼေႃႈ၊ မၼ်းတေငၢႆႈၶိုၼ်ႈ။ ဢဝ်တီႈသုမ်းၶဝ်ႈတီႈၼႆႈၼႆၵေႃႈ ႁဝ်းဢဝ်တဵၵ်းဢၼ် တွမ်ႇသွင်ဢၼ်ၼႆႉၶႃႈ၊ တဵၵ်းသွင်ဢၼ် တၢင်းတႂ်ႈတၢင်းၼိူဝ်။ ၵေႃႈႁဝ်းသုမ်းၶဝ်ႈၸမ်ၸမ်ဝႆႉၵမ်းၼိုင်ႈ။ သုမ်းၶဝ်ႈၸမ်ၸမ် ယဝ်ႉၵေႃႈ ႁဝ်းဢဝ်ၼႆႉမႃးတၢင်းၼႃႈဢိတ်းဢွၼ်ႇ မႃးတၢင်းၼႃႈဢိတ်းဢွၼ်ႇ ဝႃႈၵမ်းၼႆႉ ႁဝ်းၶိုၼ်းသုမ်းၶဝ်ႈၵႂႃႇလႆႈၶႃႈ။ သုမ်းၶဝ်ႈၵႂႃႇ သုမ်းၶဝ်ႈၵႂႃႇတီႈႁဝ်းလူဝ်ႇ ႁႂ်ႈမၼ်းသုမ်းၼၼ်ႉၼေႃႈ။ ၶႂ်ႈႁႂ်ႈမၼ်းယူႇတွင်ႈၵၢင် လႄႈၵေႃႈ ပရမၢၼ်းၼႆႉၼႃႇ။ လဵၼ်ႈတူၺ်းၶႃႈ။ ဢူဝ်ႇၶေႇ ဝၼ်းဝႆးၼႆႉ ၶေႃဢဝ်ဢွၵ်ႇ ႁႂ်ႈမၼ်းႁၢင်ႇဢိတ်း မၼ်းတေထိူင်းလူင်း။ ဢူဝ်ႇၶေႇ ပရမၢၼ်းၼႆႉၼေႃႈ။ ဢၼ်ၼႆႉ လႆႈတီႈၼႆႈၸုတ်ႇၼိုင်ႈ တီႈၼႆႈၵေႃႈသုမ်း ၵမ်းၼႆႉ လဵၼ်ႈၵႂႃႇထႅင်ႈၵေႃႈ မႃးၺႃးတီႈၼႆႈၵေႃႈ သုမ်းၶဝ်ႈထႅင်ႈၼႆႉၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶိုၼ်းဢဝ်တီႈဢဝ်ဢွၵ်ႇၶိုၼ်းၼႆႉလႄႈ တီႈဢဝ်ဢွၵ်ႇၶိုၼ်း သုမ်းၶဝ်ႈၸမ်ဢိတ်းၼႃႇ။ တီႈဢဝ်ဢွၵ်ႇၶိုၼ်းၼႆႉၵေႃႈ ၶိုၼ်းတဵၵ်းပၼ်တုမ်ႇသွင်ဢၼ်ၼႆႉ တဵၵ်းသွင်ဢၼ်ၼႆႉ ယဝ်ႉၵေႃႈ ၶိုၼ်းၶၢႆႉၼႆႉမႃးဢိတ်း ၵေႃႈၶိုၼ်းရီႇသႅတ်ႉၶိုၼ်း ရီႇသႅတ်ႉမၼ်းၶိုၼ်း ရီႇသႅတ်ႉပွၵ်ႈၶိုၼ်း။ ဢူဝ်ႇၶေႇ လဵပ်ႈလွႆး ၶိုၼ်းပွၵ်ႈၶိုၼ်းတီႈၵဝ်ႇ ၵေႃႈမွၵ်ႈၵႃႈၼႆႉၵူၺ်းၶႃႈၼႆႉ။ ငၢႆႈငၢႆႈၶႃႈ ဝိထီႇၸႂ်ႉၶီးၾရဵမ်းမၼ်း ႁဵတ်းႁႂ်ႈဝီႇတီႇဢူဝ်ႇၶွင်ႁဝ်းမၼ်းၶၢႆႉတီႈၼၼ်ႉၶႃႈၼေႃႈ။ ဝီႇတီႇဢူဝ်ႇ ပိူၼ်ႈႁဵတ်းၼႂ်း ဢႅပ်ႉတႃႇဢႅပ်ႉၾႅၵ်ႉ ၸိူဝ်းၼၼ်ႉၵေႃႈ ပိူၼ်ႈတေၸႂ်ႉၶီးၾရဵမ်း ႁႂ်ႈမၼ်းၶၢႆႉဢွၵ်ႇၵူၺ်းၶႃႈၼေႃႈ။ ၼႆႉ ၼႂ်း ၽရီႇမီႇယႃႇပရူဝ်ႇ ၵေႃႈမီးမိူၼ်ၵၼ်ၶႃႈ။ ၵေႃႈပႆႁဵတ်းၸၢမ်းတူၺ်းၵၼ်ၶႃႈၼႃႈ။ ဢၼ်ၼႆႉ ပွင်ႇၸႂ်ၵေႃႈ ထၢမ်မႃးလႆႈၶႃႈ။ ၵေႃႈယွၼ်းလိုဝ်ႈဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။